မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉၶႃႈ တေမီးၶၢဝ်ႇ သိုၵ်းလူင်ပွင်ၸိုင်ႈမၢၼ်ႈလႄႈ TNLA ပဵၼ်ပၢင်တိုၵ်းၵၼ်သွင်ပွၵ်ႈ လႄႈ ၶၢဝ်ႇသိုၵ်း TNLA ဢဝ်ၵွင်ႈယိုဝ်းလွၵ်ႇၵူၼ်းမိူင်း ၽွင်းယၢမ်းႁဵတ်းၼႃး လႄႈ ၶၢဝ်ႇသင်ႇၶႃႇမိူင်းမဝ်း ဢွၼ်ႁူဝ်ၼမ်းၼႃႈသေ ပိုတ်ႇပၢင်သွၼ်လိၵ်ႈတႆး ၶဝ်ႈၼႂ်းဝႃႇ။ သၢမ်ႁူဝ်ၶေႃႈၶၢဝ်ႇၼႆႉသေ မႃးလၢႆးငၢၼ်းၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ၶလယ 503 လႄႈ TNLA ပဵၼ်ပၢင်တိုၵ်းၵၼ် တၢင်းတူၵ်းပဵင်းၸိၼ်ႇလႄႈ ၽၢႆႇဢွၵ်ႇပၢင်ၸူင် ဢိူင်ႇပၢင်ၸၢမ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 6 ဝၼ်း 8 လိူၼ် 2016 ယၢမ်းၵၢင်ဝၼ်း 13 မူင်း 30 မိၼိတ်ႉ တေႃႇပေႃးထိုင် 14 မူင်း 15 မိၼိတ်ႉၼၼ်ႉ သိုၵ်းလူင်ပွင်ၸိုင်ႈမၢၼ်ႈလႄႈ TNLA ႁႅင်းၵူၼ်းမွၵ်ႈ 20 ၵေႃႉပၢႆ လႆႈပဵၼ်ပၢင်တိုၵ်းၵၼ်သွင်ပွၵ်ႈ။ TNLA ထွႆပၢႆႈဢွၵ်ႇၼႂ်းပၢင်တိုၵ်း ၵႂႃႇတၢင်းဝၢၼ်ႈပၢင်မႃႉၼႆ လွင်ႈလူႉသုမ်းၼႂ်းပၢင်တိုၵ်း တင်းသွင်ၽၢႆႇ ဢမ်ႇပႆႇလႆႈႁူႉၸွမ်း။ မိူဝ်ႈဝၼ်းထီႉ 6 ဝၼ်း 8 လိူၼ် 2016 ၼႆႉၵူၺ်းၼင်ႇၵဝ်ႇ ၸုမ်းသိုၵ်း TNLA ဢဵၼ်ႁႅင်းမွၵ်ႈ 80 ၵေႃႉပၢႆ လုၵ်ႉတၢင်းပႃႇလႅင် ၵႂႃႇတၢင်းပၢင်မၢၵ်ႇမိုဝ်း ႁွတ်ႈၽႅဝ် မိူဝ်ႈယၢမ်းႁူဝ်ၶမ်ႈ 17 မူင်း 30 မိၼိတ်ႉၼၼ်ႉ။ မိူဝ်ႈဝၼ်းထီႉ 7 ဝၼ်း 8 လိူၼ် 2016 ယၢမ်းၵၢင်ၼႂ် ႁွတ်ႈၽႅဝ်တီႈတေႃႉသၢင်ႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ယွၼ်ႉၸုမ်းသိုၵ်း TNLA တေတင်ႈတပ်ႉတီႈတေႃႉသၢင်ႇလႄႈ လႆႈႁၼ်ၶဝ်ဢဝ်ၵႃးတၢင်ႇၶဝ်ႈသၢၼ်ဝႆႉတီႈတေႃႉသၢင်ႇ 50 ပွတ်း၊ ပၢင်ၸၢမ် 50 ပွတ်းလႄႈ တူၼ်ႈၶၢင်ႈ 30 ပွတ်း။ တီႈတွင်ႇပလူဝ်ႇဝၢၼ်ႈမႂ်ႇၵေႃႈ မီးၶူဝ်းၶွင်တၢင်ႇလွင်ႈ ဢၼ်ဢမ်ႇၸႂ်ႈၶဝ်ႈသၢၼ် ၵူၺ်းဢမ်ႇႁူႉတႅတ်ႈတေႃးဝႃႈပဵၼ်သင် ဝႃႈၼႆ။ ၼွၵ်ႈသေၼၼ်ႉ ယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈဝၼ်းထီႉ 6 ဝၼ်း ၵၢင်ၶိုၼ်း 21 မူင်းၼၼ်ႉ လႆႈႁၼ်ၵႃး 27 လမ်း ၵႂႃႇတၢင်းတေႃႉသၢင်ႇသေ ႁၢႆလၢႆပႅတ်ႈ ဢမ်ႇႁူႉဝႃႈပဵၼ်ၸုမ်းလႂ်ၼႆ လႅင်ႇၶၢဝ်ႇၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼင်ႇၼႆၶႃႈ။ ၸုမ်းသိုၵ်း TNLA ဢဝ်ၵွင်ႈယိုဝ်းလွၵ်ႇၵူၼ်းမိူင်းလႄႈ ၸုတ်ႇထဵင်ၼႃးၵူၼ်းမိူင်းၼိုင်ႈလင် ဢိၵ်ႇတင်းၵုမ်ႇၽိူင်းသွင်ၵုမ်ႇ တီႈဝၢၼ်ႈႁူဝ်ပၢင်ႇ ဢိူင်ႇမိူင်းဝူၺ်း ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 6 ဝၼ်း 8 လိူၼ် 2016 ယၢမ်းၵၢင်ၼႂ် 10 မူင်း 40 မိၼိတ်ႉၼၼ်ႉ TNLA ဢဝ်ၵွင်ႈယိုဝ်းလွၵ်ႇၵူၼ်းမိူင်း မွၵ်ႈပႅတ်ႇၵမ်း ႁဵတ်းႁႂ်ႈၵူၼ်းဝၢၼ်ႈဢၼ်မီးၼႂ်းဝၢၼ်ႈလႄႈ ၸိူဝ်းတိုၵ်ႉသွမ်ႈၶဝ်ႈမႆႈၼႃးယူႇၼၼ်ႉ တူၵ်းၸႂ်ၵူဝ်ႁေ ၶၢႆႉပၢႆႈဢွၵ်ႇဝၢၼ်ႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၼႂ်းပီ 2016 ၼႆႉၵေႃႈ ပႆႇၸၢင်ႈၽုၵ်ႇတူၼ်ႈၶဝ်ႈ လွတ်ႈလွတ်ႈလႅဝ်းလႅဝ်း ယွၼ်ႉ TNLA တင်ႈၸႂ်ဢဝ်ၵွင်ႈလွၵ်ႇငိုတ်ႈၵူၼ်းဝၢၼ်ႈတိၵ်းတိၵ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵမ်ႈၽွင်ႈ ၶၢႆႉပၢႆႈဢွၵ်ႇဝၢၼ်ႈထႅင်ႈ ဝႃႈၼႆ။ ၼွၵ်ႈသေၼၼ်ႉ ယင်းသိုပ်ႇလၢတ်ႈထႅင်ႈဝႃႈ ၸုမ်းသိုၵ်း TNLA တေဢမ်ႇၶႂ်ႈႁႂ်ႈၵူၼ်းမိူင်းၼႂ်းဝၢၼ်ႈႁူဝ်ပၢင်ႇ ၽုၵ်ႇသွမ်ႈတူၼ်ႈၶဝ်ႈ ၼမ်ႉတၵ်းၵိၼ်သင်လႄႈ တင်ႈႁေႃႁိူၼ်းဝၢၼ်ႈမႂ်ႇၶိုၼ်း ဢၼ်ထုၵ်ႇၸုမ်းသိုၵ်း TNLA ၸုတ်ႇၽဝ်ပႅတ်ႈ မိူဝ်ႈပူၼ်ႉမႃး 3 လိူၼ်ၼၼ်ႉ ဝႃႈၼႆ။ ယွၼ်ႉ TNLA မီးၽႅၼ်ဝႆႉဝႃႈ တေဢၢၼ်းၵဝ်းယႃႉ တီႈဝၢၼ်ႈၸၢဝ်းတႆး ၼႂ်းပိုၼ်ႉတီႈ TNLA သေ တေဢဝ်ၸၢဝ်းလွႆပလွင် ၵႂႃႇယူႇတႅၼ်း ဝႃႈၼႆ။ တွၵ်ႇတႃႇ ၸဝ်ႈၶူးတိုၼ်းတႆး ဝတ်ႉလူင်ႁေႃၶမ်း မိူင်းမၢဝ်း ၼႂ်းမိူင်းၶႄႇ ဢွၼ်ႁူဝ်ၼမ်းၼႃႈ ပူင်သွၼ်လိၵ်ႈတႆးမႃး တင်ႈတႄႇမိူဝ်ႈပီ 1997 တေႃႇယၢမ်းလဵဝ် ၶၢဝ်းတၢင်းႁိုင် 19 ပီပၢႆပၢႆယဝ်ႉ တိုၵ်ႉသိုပ်ႇပူင်သွၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ။ မိူဝ်ႈဝၼ်းထီႉ 5 ဝၼ်း 8 လိူၼ် 2016 ဢၼ်ပဵၼ်ၵႅမ်ၸဝ်ႈၶူးတိုၼ်းတႆး ႁွင်ႉၸဝ်ႈၵေႃးဝိတလႄႈ ၸဝ်ႈမူးလိင်ႇတ ဝတ်ႉၵျွင်းၸႄႈၵဝ်ႇ ဢိၵ်ႇတင်းမေႃသွၼ်လူင် ၸၢႆးမၢဝ်းၸႅတ်ႈ သိုပ်ႇဢွၼ်ႁူဝ်ၸုမ်းမေႃသွၼ်မိူင်းမၢဝ်းလႄႈ ၸုမ်းၵူၼ်းၼုမ်ႇတႆး TYO သေ ပိုတ်ႇပၢင်သွၼ်လိၵ်ႈတႆးမႃးႁႃႈတူဝ်လႄႈ လိၵ်ႈတႆးတူဝ်ယၢဝ်း ၶဝ်ႈၼႂ်းဝႃႇ။ ယွၼ်ႉပိူဝ်ႈဝႃႈ ပဵၼ်ၶၢဝ်းႁူင်းႁဵၼ်းလူင်ပွင်ၸိုင်ႈမိူင်းၶႄႇ ဢိုတ်းပိၵ်ႉဝႆႉၸူဝ်ႈၶၢဝ်းလႄႈ ၸင်ႇလႆႈပိုတ်ႇပၢင်သွၼ်ဢၼ်ၼႆႉ ဝႃႈၼႆ။ ၸဝ်ႈၵေႃးဝိတ ဢွၼ်ႁူဝ်ၸုမ်းမေႃသွၼ်မႃး တင်ႈတႄႇမိူဝ်ႈပီ 2012 သေ တေႃႇထိုင်ယၢမ်းလဵဝ် ဢမ်ႇလိုဝ်ႈဢမ်ႇသဝ်း ပူင်သွၼ်မႃးယူႇၵူႈပီပီ။ တွၼ်ႈတႃႇၼႂ်းပီ 2016 ၼႆႉတႄႉ တေသွၼ်ပၼ်ၸၼ်ႉၼိုင်ႈ ဢၼ်ပဵၼ်ပၵ်းႁဵၼ်းပုတ်ႉထၽႃႇသႃႇ ႁူင်းႁဵၼ်းထမ်ႇမၼၼ်ႉ ဝႃႈၼႆ။ ၼႂ်းပၢင်သွၼ်ၼၼ်ႉ သွၼ်လိၵ်ႈတႆးတူဝ်ယၢဝ်းလႄႈတူဝ်မူၼ်း ဢိၵ်ႇပႃးတင်းၾိင်ႈငႄႈပုတ်ႉထၽႃႇသႃႇ ပိုၼ်းၽြႃးပဵၼ်ၸဝ်ႈ လိၵ်ႈထမ်းတြႃးၸဝ်ႈလႄႈ ပိုၼ်းၶိူဝ်းတႆး ပိုၼ်းမိူင်းတႆးလႄႈ ၾိင်ႈငႄႈတႆး လႆႈၶဝ်ႈဢွၵ်ႇလၢတ်ႈတေႃႇၽူႈယႂ်ႇၵူၼ်းလူင် ႁႂ်ႈမေႃၼပ်ႉယမ်ပေႃႈထဝ်ႈမႄႈၵႄႇ ၼႂ်းဝၢၼ်ႈၼႂ်းသူၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၼင်ႇႁိုဝ် လုၵ်ႈဢွၼ်ႇလေႃႇတႅၼ်းၶိူဝ်းတႆးႁဝ်း ပေႃးတေႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉလႄႈ မေႃသွၼ်ၶဝ် ၸင်ႇလႆႈသိုပ်ႇထႅမ်ႁႅင်းသွၼ်ပၼ်မႃးယူႇၵူႈပီ ဝႃႈၼႆ။ ၼႂ်းဝဵင်းမိူင်းမၢဝ်းၼႆႉ ႁပ်ႉသွၼ်ဝႆႉယူႇ ၸဵတ်းပႅတ်ႇဝၢၼ်ႈ။ ၽၢႆႇတူၵ်းဝဵင်းၵဝ်ႇၼႃႈႁွင်ႇ ၽၢႆႇၸၢၼ်းဢၼ်တိုၵ်ႉသွၼ်ဝႆႉယူႇၼၼ်ႉ ယၢမ်းလဵဝ်တႄႉ မိူၼ်ၼင်ႇ ဝၢၼ်ႈႁၢင်သၢႆး၊ ဝၢၼ်ႈၼွင်ငိုၼ်း၊ ဝၢၼ်ႈဝဵင်းၵဝ်ႇ၊ ဝၢၼ်ႈပၢင်ႇပုင်ႇ ၸဵမ်ၸိူဝ်းၼႆႉ ၼိုင်ႈဝၢၼ်ႈလႂ် လုၵ်ႈႁဵၼ်းဢမ်ႇယွမ်း 40 ၵေႃႉ။ ဢၼ်တိုၵ်ႉတေၶဝ်ႈမႃးႁဵၼ်းသွၼ်ထႅင်ႈၼၼ်ႉၵေႃႈ မီးယူႇလၢႆလၢႆဝၢၼ်ႈ ဝႃႈၼႆ။ ဢၼ်လႆႈပိုတ်ႇပၢင်သွၼ်ၼႆႉၵေႃႈ ယိူင်းဢၢၼ်းႁႂ်ႈၼုမ်ႇယိင်းၼုမ်ႇၸၢႆးတႆး မေႃၶဝ်ႈဢွၵ်ႇႁႃၵၼ် မေႃၸွႆႈထႅမ်ၵၼ် မေႃႁၵ်ႉႁွမ်ၵၼ် မိူဝ်းၼႃႈမႃးၵေႃႈ ၼင်ႇႁိုဝ်လိၵ်ႈတႆးႁဝ်း ပေႃးတေၶိုတ်းၸၼ်ႉလႆႈထႅင်ႈၼၼ်ႉ တေသိုပ်ႇၶတ်းၸႂ်ၵႂႃႇထႅင်ႈ ၸွမ်းၼင်ႇၸုမ်းမေႃသွၼ်ပွင်ပဵၼ်လႆႈၼၼ်ႉယူႇ ဝႃႈၼႆ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်းယိင်းသႅင်ၸိင်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈလႄႈ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်ယူႇၶႃႈ။ မႂ်ႇသုင်ၶႃႈ။